မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 28 လိူၼ်ၸၼ်ႇဝႃႇရီႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းႁူမ်ႈပွင်သိုၵ်းၸၢင်ႉၽိူၵ်ႇ ဢၼ်ႁၢင်ႈႁၢဝ်ႈႁၢႆႉႁတ်းႁၢၼ် ၶဝ်ႈတိုၵ်းသိုၵ်းမၢၼ်ႈ ၼႂ်းဝဵင်းၼႆၼၼ်ႉသေ တေမႃးသိုပ်ႇတွၼ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ပၢင်တိုၵ်းၼႂ်းဝဵင်းယွင်ႇတူဝ်း ၸႄႈဝဵင်းၵေႃႉၵရဵၵ်ႈ ၸုမ်းႁူမ်ႈပွင်ဢၼ် DKBA ၶဝ်ႈပႃးၸွမ်းၼၼ်ႉ ၽၢႆႇသိုၵ်းမၢၼ်ႈတၢႆ 90 ၵေႃႉ။ သၢႆသိုၵ်း Lion Battalion Commando ပိုၼ်ၽၢဝ်ႇဢွၵ်ႇဝႆႉဝႃႈ ပၢင်တိုၵ်းၼႂ်းဝဵင်းယွင်ႇတူဝ်း ၸႄႈဝဵင်းၵေႃႉၵရဵၵ်ႈ ၸႄႈမိူင်းယၢင်းၽိူၵ်ႇ ၼႂ်း 6 ဝၼ်း ၸုမ်းႁူမ်ႈပွင်ဢၼ် DKBA ၶဝ်ႈပႃးၸွမ်းၼၼ်ႉ ၽၢႆႇသိုၵ်းမၢၼ်ႈတၢႆ 90 ၵေႃႉ၊ ၽူႈၵွၼ်းတပ်ႉၽႄ KNDO ၼိုင်ႈၵေႃႉ လႄႈ သိုၵ်းႁၢၼ်သွင်ၵေႃႉ တူၵ်းသုမ်း၊ သိုၵ်းမၢၼ်ႈလႅၼ်ႈပၢႆႈ ၼင်မူၼင်မႃ ဝႃႈၼႆ။ သၢႆသိုၵ်းၽူႈၵေႃႇၵၢၼ်ႁၢႆႉ ၶွင်ႇသီႇသိုၵ်းမၢၼ်ႈ ၽၢႆႇတႂ်ႈၵုမ်းၵမ် တပ်ႉမ 44 လႄႈ ၽၢႆႇတႂ်ႈၵုမ်းၵမ်တိူင်းသိုၵ်း ၸဵင်ႇၸၢၼ်းဝၼ်းဢွၵ်ႇ ႁူမ်ႈႁႅင်းသိုၵ်းမွၵ်ႈ 150 ၵေႃႉၼႆႉ ထူဝ်းသိုၵ်းပူၼ်ႉပႅၼ် ၶဝ်ႈမႃးထိုင်တပ်ႉဝႆႉ ၸိူဝ်းၼႂ်းဝၢၼ်ႈ မိၵ်ႈၵလူင်ႇ ၵၢၼ်းၼီႇ ၸမ်ႇပျႃႉ ဢၼ်မီးႁိမ်း ၵေႃႇၸၢႆႉ ဝဵင်းၸွင်ႇတူဝ်း ၼႂ်းဝၼ်းထီႉ 20 လိူၼ်ၸၼ်ႇဝႃႇရီႇ ပီ 2023 ၼၼ်ႉ လႆႈထုၵ်ႇတင်း KTL Army လႄႈ သၢႆသိုၵ်း Lion Battalion Commando ပျူႇႁႃႇမူး ပူႇဢႄႇၸေးဝႃး ၽူႈဢွၼ်ႁူဝ် KNU KNDO တပ်ႉၵွင်မၢႆ 6 သၢႆသိုၵ်းၵလူင် လႄႈ DKBA ၸိူဝ်းၼႆႉ ႁူမ်ႈႁွမ်းၵၼ်သေ တိုၵ်းတေႃးႁၢဝ်ႈႁႅင်းလႄႈ တေႃႇထိုင်ဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 ၼႆႉ ဝႃႈၼႆ။ ပၢင်တိုၵ်းၼႂ်းၶၢဝ်း 6 ဝၼ်းၼႆႉ လုၵ်ႈတပ်ႉၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 90 ၵေႃႉလႄႈ မီးလွင်ႈမၢတ်ႇၸဵပ်း 50 ၵေႃႉ။ ၸုမ်းၵေႃႇၵၢၼ်ႁၢႆႉ ၶွင်ႇသီႇသိုၵ်းမၢၼ်ႈ တပ်ႉၵွင် 545 546 ဢၼ်ႁွတ်ႈဝႆႉတီႈၼႂ်းဝၢၼ်ႈၵၢၼ်းၼီႇ ၸမ်ႇပျႃႉၼၼ်ႉ ယိုဝ်းမၢၵ်ႇလူင်ပွၵ်ႈပွင်းမၼ်း ဢမ်ႇယွမ်း 200 ပွၵ်ႈ၊ ဢဝ်ႁိူဝ်းမိၼ်တိုၵ်း Mi-35 ပွႆႇမၢၵ်ႇတိုၵ်း ဢမ်ႇယွမ်း 10 ပွၵ်ႈ ဝႃႈၼႆ။ ယွၼ်ႉၽၢႆႇၶွင်ႇသီႇၵေႃႉႁၢၼ်ႁၢႆႉၶဝ် ပွႆႇမၢၵ်ႇလူင်လႄႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇတိုၵ်းတေႃးလႄႈ ၾႆးလႆႈမႆႈႁိူၼ်းၵူၼ်းမိူင်း လႆႈလူႉၵွႆၵႂႃႇႁႃႈလင်သေ ၽူႈၵွၼ်းတပ်ႉၽႄ KNDO ပူႇၸေႃးလိၼ်ႇထူၺ်း လႄႈ သိုၵ်းႁၢၼ်သွင်ၵေႃႉ လႆႈလူႉသၢႆၸႂ်ပၼ် ပုၼ်ႈၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇ လႆႈႁူႉၼင်ႇၼႆ။ တီႈပၢင်တိုၵ်းၼၼ်ႉ သိုၵ်းမၢၼ်ႈၸိူဝ်းၼႆႉ ဢွၼ်ၵၼ်လႅၼ်ႈပၢႆႈ ၼင်မူၼင်မႃ။ သိုၵ်းယၢင်းၽိူၵ်ႇ ပၢင်ၽွၼ်းတီႇမူဝ်ႇၶရေႇသီႇ DKBA ၶဝ်ၵေႃႈ ၶဝ်ႈပႃးတင်းၼမ်တင်းလၢႆၼႆ သိုၵ်းႁၢၼ်ၸုမ်းႁူမ်ႈပွင်ၵေႃႉၼိုင်ႈ လၢတ်ႈၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ပၵ်းပိူင်မႂ်ႇ ၶွင်ႇသီႇသိုၵ်းမၢၼ်ႈ ပေႃးတင်ႈပႃႇတီႇတူဝ်ႈမိူင်း လူဝ်ႇမီးၽူႈၶဝ်ႈၸုမ်း 100,000 လႄႈ ငိုၼ်း 10,000,000။ ဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 ၼႆႉ ၶွင်ႇသီႇတပ်ႉသိုၵ်း သိမ်းဢမ်းၼၢတ်ႈ ဢွၵ်ႇၶေႃႈပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈမၢႆမီႈ ၵေႃႇတင်ႈပႃႇတီႇၵၢၼ်မိူင်း လႄႈ ပၢင်လိူၵ်ႈတင်ႈ။ ၼႂ်းၶေႃႈပိုၼ်ၽၢဝ်ႇလၢတ်ႈဝႃႈ ပေႃးတေၵေႃႇတင်ႈပႃႇတီႇၵၢၼ်မိူင်း သူၼ်းတုမ် တူဝ်ႈၸွတ်ႇတၢင်းမိူင်းပတ်းပိုၼ်ႉၸိုင် ၼႂ်းၶၢဝ်း 90 ဝၼ်း တေလႆႈႁႃၽူႈၶဝ်ႈၸုမ်း 100,000၊ ငိုၼ်းၵွင်ၵၢင်ပႃႇတီႇ တေလႆႈမီး 10,000,000၊ တေလႆႈၼႄသၢၵ်ႈသေႇ ဢၼ်ၽၢၵ်ႇဝႆႉၼႂ်းယေးငိုၼ်းလူင်ပွင်ၸိုင်ႈၼႆယဝ်ႉ။ ပေႃးပဵၼ်ပႃႇတီႇၵၢၼ်မိူင်း တေသူၼ်းတုမ်ၼႂ်းတိူင်း ဢမ်ႇၼၼ် ၸႄႈမိူင်းၵူၺ်းၸိုင် ၼႂ်းၶၢဝ်း 90 ဝၼ်း တေလႆႈႁႃၽူႈၶဝ်ႈၸုမ်း 10,000၊ တေလႆႈမီးငိုၼ်းၵွင်ၵၢင်ပႃႇတီႇ 100,000၊ တေလႆႈၼႄသၢၵ်ႈသေႇ ဢၼ်ၽၢၵ်ႇဝႆႉၼႂ်းယေးငိုၼ်းလူင်ပွင်ၸိုင်ႈၼႆယဝ်ႉ။ ပႃႇတီႇၵၢၼ်မိူင်း ဢၼ်တိုၼ်းမီးဝႆႉၵဝ်ႇၵဝ်ႇၼၼ်ႉ တေလႆႈၶိုၼ်းတၢင်ႇမၢႆၾၢင် ၼႂ်းၶၢဝ်း 60 ဝၼ်း။ သင်ၸိူဝ်ႉဝႃႈ ပူၼ်ႉဝၼ်းလႄႈ ဢမ်ႇမႃးတၢင်ႇၸိုင် သွၼ်ႇဝႃႈ ပႃႇတီႇၼၼ်ႉ လူႉၵွႆၵႂႃႇၼႆယဝ်ႉ။ ပႃႇတီႇဢၼ်တေသူၼ်းတုမ်ၸွတ်ႇတူဝ်ႈတၢင်းမိူင်းပတ်းပိုၼ်ႉ ၼႂ်းၶၢဝ်းတၢင်း 6 လိူၼ် တေလႆႈၽုၺ်ႇလုမ်းပႃႇတီႇ တီႈဢေႇသုတ်း ၼႂ်း 150 ၸႄႈဝဵင်း။ ပႃႇတီႇဢၼ်တေသူၼ်းတုမ်ၼႂ်းတိူင်း ဢမ်ႇၼၼ် ၸႄႈမိူင်းၼၼ်ႉတႄႉ ၶၢဝ်းတၢင်း 6 လိူၼ် တေလႆႈၽုၺ်ႇလုမ်းပႃႇတီႇ တီႈဢေႇသုတ်း ႁႃႈၸႄႈဝဵင်း။ ပႃႇတီႇၸိူဝ်းဢမ်ႇၸွမ်းလႆႈပၵ်းပိူင်မႂ်ႇမိူင်းၼႆႉ တေယႃႉပႅတ်ႈတင်းသဵင်ႈၼႆယဝ်ႉ။ ၵူၼ်းလဵပ်ႈႁဵၼ်းၵၢၼ်မိူင်းၶဝ် လၢမ်းၶၢတ်ႈဝႃႈ ပႃႇတီႇဢၼ်တေသူၼ်းတုမ်လႆႈတူဝ်ႈမိူင်းပတ်းပိုၼ်ႉတႄႉ လႅပ်ႈတေမီးပႃႇတီႇသင်ႇသီႇ USDP လႄႈ ပႃႇတီႇၼူၵ်ႉယုင်း NLD ၵူၺ်းၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ၽွၼ်းတုမ်ႉ ယွၼ်ႉၵတ်းႁႅင်း ၵူၼ်းမိူင်းဢႃႇၾၵႃႇၼီႇသတၢၼ်ႇ တၢႆၼပ်ႉႁူဝ်ပၢၵ်ႇ။ ဢႃႇၾၵႃႇၼီႇသတၢၼ်ႇ ၵတ်းႁႅင်းပူၼ်ႉတီႈ ၼႂ်းႁွပ်ႈ 15 ပီလႄႈ ၵူၼ်းတၢႆၼပ်ႉႁူဝ်ပၢၵ်ႇ။ ၵူၼ်းမိူင်း 6 လၢၼ်ႉၵေႃႉ ထူပ်းလွင်ႈယၢပ်ႇၽိုတ်ႇ ယွၼ်ႉႁႅင်းၵတ်း ဢၼ်မီးထိုင် 34 တီႇၵရီႇသႄႇလ်သီႇယတ်ႉၼၼ်ႉ ၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ၸၼ်ႇၼဝႃႇရီႇ ပီ 2023 လိူၼ် 3 မႂ်ႇ 6 ၶမ်ႈ ပီတႆး သွင် 117 ၼီႈ သိုဝ်ႇၶၢဝ်ႇၼွၵ်ႈမိူင်း လၢႆးငၢၼ်း ႁူဝ်ၼပ်ႉၵူၼ်းလူႉသဵင်ႈတၢႆ ဢမ်ႇပဵၼ်တၢင်းၵၢၼ် ယွၼ်ႉၽေးသၽႃႇဝၵတ်းႁႅင်း ပူၼ်ႉတီႈၼႂ်းမိူင်းဢႃႇၾၵႃႇၼီႇသတၢၼ်ႇ မီးထိုင် 145 ၵေႃႉ။ ၸွမ်းၼင်ႇလၢႆးငၢၼ်း ဢေးသျႃးပွတ်းၸၢၼ်း ၽၢႆႇတၢင်းလူင်ပွင်ၸိုင်ႈတႄႉ လၢႆးငၢၼ်းဝႃႈ ၵူၼ်းလူႉသဵင်ႈတၢႆ ယူႇတီႈ 157 ၵေႃႉလႄႈ သတ်းလဵင်ႉၼႂ်းမိူင်း မွၵ်ႈ 70,000 တူဝ်ၼႆ လႆႈတၢႆၵႂႃႇ ယွၼ်ႉသဵၼ်ႈတၢင်းတႃႇၵွင်ႉသိုပ်ႇၵၼ်ၵေႃႈ ၸႂ်ႉၵၢၼ်ဢမ်ႇလႆႈ ၵွၼ်းမူၺ်တူၵ်းသုမ်ႇႁၢဝ်ႈႁႅင်းၼၼ်ႉယဝ်ႉ။ ၼႂ်းဢေးသျႃးပွတ်းႁွင်ႇၸိူဝ်းၼႆႉၵေႃႈ ထူပ်းပၼ်ႁႃၽေးသၽႃႇဝႁၢဝ်ႈႁႅင်းဝႆႉယူႇ။ မိူင်းၸပၢၼ်ႇၼၼ်ႉၵေႃႈ မူၺ်တူၵ်းႁၢဝ်ႈႁႅင်းဝႆႉလႄႈ မိူၼ်ၼင်ႇၼႂ်းမိူင်းၶႄႇၵေႃႈ ထူပ်းပၼ်ႁႃႁႅင်းၵတ်းမိူၼ်ၵၼ်ယဝ်ႉ။ မၢင်ပိုၼ်ႉတီႈသမ်ႉ ပေႃးလႆႈပၼ်ၾၢင်ႉၽေးၵတ်းယူႇ။ မိူဝ်ႈဝၼ်းထီႉ 22 လိူၼ်ၸၼ်ႇၼဝႃႇရီႇ ပီ 2023 ပူၼ်ႉမႃးၼၼ်ႉ တီႈၼႂ်းၸႄႈမိူင်းႁူၺ်ႈလူင်ၸဵင်း ၸိုင်ႈမိူင်းၶႄႇ ႁႅင်းၵတ်းယူႇတီႈ 53 တီႇၵရီႇသႄႇလ်သီႇယတ်ႉ လႆႈဝႃႈၵတ်းသုတ်း ဢၼ်ဢမ်ႇယၢမ်ႈမီးမႃးဝႃႈၼႆ။ ဢေႃႈၶႃႈ လိုၼ်းသုတ်းတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။